ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ဢူၺ်းၵေႃႉဢူၺ်းသဵင်ႈတင်းသဵင်ႈၼႆႉၶႃႈ၊ ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး ၶႃႈလႆႈပိၼ်ႇ မၢႆၾူင်းၼႆႉၶႃႈၼေႃႈ၊ ပိူဝ်းထူဝ်းၼႆႉၶႃႈၼေႃႈ၊ ဝႃႈ မၼ်းတေပဵၼ်လႅၵ်ႈလၢႆႈၸိူင်ႉႁိုဝ်ၼႆႉၶႃႈၼေႃႈ၊ ၶႃႈလႆႈလၢႆႈမၢႆၾူင်းၼႆႉၶႃႈၼေႃႈ။ ၵမ်ႈၽွင်ႈ ပေႃးတေလၢႆႈမၢႆၾူင်းၼႆႉၵေႃႈ တေဝူၼ်ႉၼမ်ၼႆႉၶႃႈၼေႃႈ ဝႃႈ ပေႃးပိၼ်ႇမၢႆၾူင်းၼႆႉ ဢၼ်ၼၼ်ႉၵေႃႈလူဝ်ႇလၢႆႈ ဢၼ်ၼႆႉၵေႃႈလူဝ်ႇလၢႆႈၼႆႉ ၵႂႃႇၸႂ်ႉဝႃႈ မၢႆၾူင်းႁဝ်းၶႃႈၼၼ်ႉၼႆႉၶႃႈၼေႃႈ၊ ၸႂ်ႉၸွမ်း ၾဵတ်ႉပုၵ်ႉ ၵျီႇမေးလ် ဢမ်ႇၼၼ်ၵေႃႈ ၼႂ်းၸရၢင်းပၼ်ႇၸိူဝ်းၼႆႉၶႃႈၼေႃႈ၊ သႂ်ႇပဵၼ်မၢႆၾူင်းၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႂ်းလၢႆးဝႃႈၸိူဝ်းၼႆႉၼႆႉၶႃႈၼေႃႈ၊ သႂ်ႇဝႆႉမၢႆၾူင်း ဢၼ်ၵဝ်ႇမူတ်းၼႆႉၶႃႈၼေႃႈ၊ ၵူၺ်းၵႃႈ ႁၢမ်ႈၶႂ်ႈလႅၵ်ႈလၢႆႈမၢႆၾူင်းမႂ်ႇၸိူဝ်းၼၼ်ႉၶႃႈၼေႃႈ။ ၵေႃႈ ၵမ်ႈၽွင်ႈၵေႃႈ တေဝူၼ်ႉၼမ်ၼႆႉၶႃႈၼေႃႈ၊ တီႈတႄႉၵေႃႈ မၼ်းၵေႃႈလႅၵ်ႈလၢႆႈလႆႈၼႆႉၶႃႈၼေႃႈ၊ ႁဵတ်းဢမ်ႇယၢပ်ႇၼႆႉၶႃႈၼေႃႈ၊ မိူၼ်ၸိူင်ႉၼႂ်းလၢႆး ၼႂ်းၾဵတ်ႉပုၵ်ႉၸိူဝ်းၼႆႉၼႆႉၶႃႈၼေႃႈ၊ ၵေႃႈလႅၵ်ႈလၢႆႈမၢႆၾူင်းလႆႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈလႆႈလႅၵ်ႈလၢႆႈ လႆႈလၢႆႈမၢႆၾူင်းမႂ်ႇၼႆႉၼႆႉၶႃႈၼေႃႈ၊ ၶႃႈၵေႃႈတေသႂ်ႇၼႂ်းလၢႆးၼႄပီႈၼွင်ႉၶဝ်ၼႆႉၶႃႈၼေႃႈ၊ မီးတိုဝ်ႉတၢင်းမႃးႁဵတ်းၼႄၼႆႉၶႃႈၼေႃႈ၊ ဝႃႈမၼ်းလႅၵ်ႈလၢႆႈမၢႆၾူင်းၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢမ်ႇဝႃႈၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ၊ ၼႂ်းပၼ်ႇၼႆႉၶႃႈၼေႃႈ၊ ၼႂ်းပၼ်းၶျီးထၼႃးၶၢၼ်းၼႆႉၶႃႈၼေႃႈ၊ ၵေႃႈၵႂႃႇလၢႆႈတီႈတူႈႁင်းၵူၺ်းလႆႈၼႆႉၶႃႈၼေႃႈ၊ ပေႃးၶၢၼ်ႉၶိုၼ်ႈၵႂႃႇတီႈထၼႃးၶၢၼ်းတီႈပၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးမီးတိုဝ်ႉတၢင်း ၶႃႈတေႁဵတ်းၼႄၼႆႉၶႃႈၼေႃႈ၊ မိူဝ်ႈၼႆႉတေႁဵတ်းၼႄၼႂ်းလၢႆးၵူၺ်းၵွၼ်ႇၼႆႉၶႃႈၼေႃႈ၊ ၵဵဝ်ႇၵပ်းမၢႆၾူင်းႁဝ်းၶႃႈၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈမႃးတီႈလၢႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လၢႆးၶွင်ၶႃႈႁဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈႁူမ်းၼႆႉၶႃႈၼေႃႈ၊ မႃးတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶျႅတ်ႉ၊ ဢၼ်ၼႆႉၵေႃႈတေပဵၼ်တီႈႁူမ်းၼႆႉၶႃႈၼေႃႈ၊ တေပဵၼ်လၢႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈတေလႅၵ်ႈလၢႆႈမၢႆၾူင်းၼႆႉၶႃႈၼေႃႈ၊ ႁဝ်းၶႃႈၵေႃႈမႃးလႅၵ်ႈလၢႆႈၼႂ်းၼႆႉလႆႈၼႆႉၶႃႈၼေႃႈ။ လၢႆးၵဝ်ႇႁဝ်းၼႆႉၵေႃႈ တေယူႇမိူၼ်ၵဝ်ႇၼႆႉၶႃႈၼေႃႈ၊ ဢမ်ႇလႆႈလူႉႁၢႆၵႂႃႇတၢင်းလႂ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈၸႂ်ႉလၢႆးဢၼ်ၵဝ်ႇၼႆႉၶႃႈၼေႃႈ၊ ၵူၺ်းၵႃႈတေလႆႈသႂ်ႇဢီးမေးလ်ဝႆႉၼႆႉၶႃႈၼေႃႈ။ ၼႂ်းလၢႆးၼႆႉ ႁဝ်းၶႃႈၵေႃႈမႃးတီႈသႅတ်ႉတိင်ႇတၢင်းၼိူဝ်ၼႆႉၼႆႉၶႃႈၼေႃႈ၊ တီႈတင်ႈၶႃႈၼႆႉၶႃႈၼေႃႈ။ မႃးတီႈၼႆႈၼႆႉၶႃႈၼေႃႈ၊ မၼ်းတေမီးတီႈၼႆႈၶႃႈ၊ တေမီး ဢီးတိတ်ႉ ပရူဝ်ႇၾၢႆႇၼႆႉၶႃႈၼေႃႈ၊ ယဝ်ႉၵေႃႈ ဢႅၵ်ႉၶွင်ႉၼႆႉၶႃႈၼေႃႈ၊ ယဝ်ႉၵေႃႈ လၢႆဢၼ် လၢႆၸိူဝ်ႉလၢႆလွင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းတီႈ ပရူဝ်ႇၾၢႆႇၼႆႉၶႃႈၼေႃႈ၊ ဢီးတိတ်ႉ ပရူဝ်ႇၾၢႆႇ တီႈၼႆႈၼႆႉၶႃႈၼေႃႈ။ တီႈၼႆႈၼႆႉၵေႃႈ တေမီးၸိုဝ်ႈၼႆႉၶႃႈၼေႃႈ၊ ႁဝ်းၶႃႈၶႂ်ႈသႂ်ႇၸိုဝ်ႈသင်ၵေႃႈလႆႈၼႆႉၶႃႈၼေႃႈ၊ တႅမ်ႈသႂ်ႇလႆႈၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ယဝ်ႉၵေႃႈ တေမီး သတႅတ်ႉတတ်ႉ မႅတ်ႉသဵတ်ႉၼႆႉၶႃႈၼေႃႈ၊ ၶႂ်ႈတႅမ်ႈၶေႃႈၵႂၢမ်းသင်ဝႆႉၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ၊ မိူၼ်ၸိူင်ႉတီႈၼႆႈၼႆႉၶႃႈၼေႃႈ။ ၶႃႈၵေႃႈတေတႅမ်ႈ ၸၢႆးၼႆႉၵေႃႈလႆႈၼႆႉၶႃႈၼေႃႈ၊ SAI ၸၢႆးၼႆႉၶႃႈၼေႃႈ၊ ၶိူဝ်းၼႆႉၶႃႈၼေႃႈ။ တေသႂ်ႇဝႆႉၸိူင်ႉၼႆၼႆႉၶႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈ တေသတႅတ်ႉတတ်ႉ တီႈၼႆႈ ၶႂ်ႈတႅမ်ႈၸိူင်ႉႁိုဝ်ၵေႃႈ တႅမ်ႈလႆႈၼႆႉၶႃႈၼေႃႈ၊ ဢမ်ႇတႅမ်ႈၵေႃႈ ဢမ်ႇပဵၼ်သင်ၼႆႉၶႃႈၼေႃႈ။ တီႈၼႆႈၼႆႉ တေဝဵၼ်ႉဝႆႉၵွၼ်ႇၼႆႉၶႃႈၼေႃႈ၊ ၼင်ႇႁိုဝ်တေဢမ်ႇၵဵင်ႈၶၢဝ်းယၢမ်းၼမ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးတူၺ်းတီႈမၢႆၾူင်းတီႈၼႆႈၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မၢႆၾူင်း တီႈၶႃႈႁဝ်းသႂ်ႇဝႆႉၼႆႉၶႃႈၼေႃႈ။ ၶႃႈတေလႅၵ်ႈလၢႆႈမၢႆၾူင်းၼႆႉၶႃႈ ၵေႃႈတဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ တေမီးဝႃႈ change phone number ၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ၊ ပဵၼ်ႇပိူဝ်းမိုဝ်းထိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ change phone number ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်မၢႆၾူင်းၵဝ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေဢမ်ႇၸႂ်ႉၼႆႉၶႃႈၼေႃႈ၊ တေလႅၵ်ႈလၢႆႈဢၼ်မႂ်ႇၼႆႉၶႃႈၶႃႈ။ တီႈၼႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တီႈၼႆႈတေလႆႈသႂ်ႇမၢႆၾူင်းဢၼ်မႂ်ႇၼႆႉၶႃႈၼေႃႈ။ ႁဝ်းၶႃႈတဵၵ်းမႃးတီႈၼႆႈၼႆႉၶႃႈၼေႃႈ။ မၢႆၾူင်းမႂ်ႇၼႆႉၶႃႈၼေႃႈ။ ၸၢမ်းတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးသႂ်ႇမၢႆၾူင်းမႂ်ႇယဝ်ႉၼႆ ႁဝ်းၶႃႈၵေႃႈတဵၵ်း ၼႅၵ်ႉ တီႈၼႆႈၵႂႃႇၸၢမ်းတူၺ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁပ်ႉၶူတ်ႉသီႇတူဝ် တေသူင်ႇမႃးတီႈ SMS ၼႆႉၶႃႈၼေႃႈ။ ပိူဝ်းမႂ်ႇႁဝ်းၶႃႈၼၼ်ႉ တေလႆႈသႂ်ႇဝႆႉၼႂ်းၶိူင်ႈႁဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်တေလႆႈႁပ်ႉ SMS တီႈဢၼ်တေသူင်ႇမႃးၼႆႉၶႃႈၼေႃႈ။ ႁဝ်းၶႃႈၵေႃႈတဵၵ်း ဢူဝ်ႇၶေႇ ၼႆႉၶႃႈၼေႃႈ။ ယဝ်ႉၵေႃႈတေမီးတီႈၼႆႈၼႆႉၶႃႈၼေႃႈ၊ SMS တေၶိုၼ်ႈမႃးၼႆႉၶႃႈၼေႃႈ။ ပႂ်ႉၵမ်းၼႆႉၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ SMS ၶိုၼ်ႈမႃး 4579 ၼႆႉၶႃႈၼေႃႈ။ ၶႃႈၵေႃႈတေသႂ်ႇတီႈၼႆႈၼႆႉၶႃႈၼေႃႈ၊ 4579 ၼႆႉၶႃႈၼေႃႈ။ တေလႆႈသႂ်ႇဝႆႉဢိတ်းၼိုင်ႈၼႆႉၶႃႈၼေႃႈ၊ ယႃႇပေထိူင်းၼႆႉၶႃႈၼေႃႈ၊ မၼ်းပၼ်ၶၢဝ်းယၢမ်း ၵႃႈႁိုဝ်ၵူၺ်းၼႆႉၶႃႈၼေႃႈ၊ မွၵ်ႈ 10 မိၼိတ်ႉၼႆႉၶႃႈၼေႃႈ။ ပေႃးဢမ်ႇသႂ်ႇၼႆၵေႃႈ တေမူတ်းဢႃႇယုၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်သႂ်ႇမၢႆၾူင်းၼႆႉၶႃႈၼေႃႈ။ ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ၊ မၢႆၾူင်းမႂ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပဵၼ်မၢႆၾူင်းမႂ်ႇၶဝ်ႈၵႂႃႇ မၢႆၾူင်းၵဝ်ႇၵေႃႈဢွၵ်ႇၵႂႃႇယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ လၢႆးႁဝ်းၶႃႈၵေႃႈ တိုၵ်ႉယူႇမိူၼ်ၵဝ်ႇၼႆႉၶႃႈၼေႃႈ၊ မိူၼ်ၵဝ်ႇၼႆႉၶႃႈၼေႃႈ၊ လၢႆး ID ၼႆႉၶႃႈၼေႃႈ၊ 90970017 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လၢႆးဢၼ်ၵဝ်ႇၼႆႉၶႃႈၼေႃႈ၊ ၵူၺ်းၵႃႈ မၢႆၾူင်းႁဝ်းၶႃႈၼၼ်ႉ လႅၵ်ႈလၢႆႈၵႂႃႇၼႆႉၶႃႈၼေႃႈ။ ဢမ်ႇမီးလွင်ႈႁၢႆသင်ၼႆႉၶႃႈၼေႃႈ။ တီႈၼႆႈၼႆႉၼႆႉၶႃႈၼေႃႈ။ ပဵၼ်လၢႆးဢၼ်ၵဝ်ႇၵူၺ်းၼႆၶႃႈၼေႃႈ။ ၵူၼ်းတိတ်းတေႃႇၼႆၶႃႈၼေႃႈ ဢၼ်ႁဝ်းၶႃႈ လႆႈလၢတ်ႈတေႃႇၵၼ်ဝႆႉၸိူဝ်းၼၼ်ႉၼႆၵေႃႈ ဢမ်ႇႁၢႆသေၵေႃႉၼႆၶႃႈၼေႃႈ။ မၢႆၾူၼ်းမၼ်းလႅၵ်ႈလၢႆႈၵႂႃႇၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈတေႁဵတ်းၸိူင်ႉၼႆၼႆ ပီႈၼွင်ႉၶဝ်ထုၵ်ႇလီသႂ်ႇဢီးမေးလ်ဝႆႉၼႂ်းဢႅၵ်ႉၶဝ်ႉတီႈၼႆႈၼႆၶႃႈၼေႃႈ။ တီႈၼႂ်းလၢႆးၼႆႉ တေလႆႈသႂ်ႇဢီးမေးလ်ဝႆႉၼႆၶႃႈၼေႃႈ။ မႃးတီႈဢႅၵ်ႉၶဝ်ႉတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈၼႆႈၵေႃႈလႆႈၼႆၶႃႈၼေႃႈ။ ၼႆၶႃႈၼေႃႈ လႅၵ်ႈလၢႆႈမၢႆၾူၼ်းၼႆၶႃႈၼေႃႈ။ ၶႂ်ႈၶဝ်ႈတီႈ ဢေးတိတ်ႉပရူဝ်ႇၾၢႆႇ ၼႆၵေႃႈလႆႈၼႆၶႃႈၼေႃႈ။ မႃးတီႈမၢႆၾူၼ်းသေ လႅၵ်ႈလၢႆႈၵေႃႈလႆႈ။ ဢမ်ႇၼၼ်ၵေႃႈ ၶဝ်ႈမႃးတီႈ ဢႅၵ်ႉၶဝ်ႉတီႈၼႆႈၼႆၶႃႈၼေႃႈ။ တီႈၼႆႈၼႆႉ တေမီးမၢႆၾူၼ်းၼႆၶႃႈၼေႃႈ။ မၼ်းၵေႃႈဝႃႈ ပေႃးႁဝ်းၶႃႈတေလႅၵ်ႈလၢႆႈၼႆ ႁဝ်းၶႃႈၵေႃႈ တဵၵ်းၶျဵင်ႇၼႆ တၢင်းၼႆႉၼႆၶႃႈၼေႃႈ။ လႅၵ်ႈပိၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢီးမေးလ်ဢႅတ်ႉတရႅတ်ႉ တီႈၼႆႈၼႆၶႃႈၼေႃႈ။ ဢီးမေးလ်ၼႆၶႃႈၼေႃႈ။ ဢၼ်ၼႆႉ ဢီးမေးလ်ၼႆႉ ၶႃႈႁဝ်းလႆႈသႂ်ႇဝႆႉ ဢီးမေးလ်ၶွင်ၶႃႈႁဝ်းယဝ်ႉၼႆၶႃႈၼေႃႈ။ သင်ၸိူဝ်ႉၽႂ်ဢမ်ႇပႆႇမီးၼႆၵေႃႈ သႂ်ႇလႆႈၼႆၶႃႈၼေႃႈ။ ပေႃးဝႃႈတေလႅၵ်ႈလၢႆႈဢီးမေးလ်ၼႆၵေႃႈ change your email တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ remove register email ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ဢီးမေးလ်ဢွၵ်ႇၵေႃႈလႆႈၼႆၶႃႈၼေႃႈ။ ၶႂ်ႈသႂ်ႇဢၼ်မႂ်ႇ ၶႂ်ႈဢဝ်ဢွၵ်ႇ ဢမ်ႇၼၼ်ၵေႃႈ ၶႂ်ႈလၢႆႈၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈလႆႈၼႆၶႃႈ။ ၶဝ်ႈမႃးတီႈၼႆႈၼႆၶႃႈ။ ထုၵ်ႇလီသႂ်ႇဝႆႉၼႆၶႃႈၼေႃႈ။ ယဝ်ႉၵေႃႈ တေလႆႈတွင်း မၢႆလိင်ႉ ပႅတ်ႉသ်ဝိူတ်ႉမၼ်းဝႆႉလီလီၼႆၶႃႈၼေႃႈ။ ၼင်ႇႁိုဝ်ပိူၼ်ႈပေႃးတေဢမ်ႇမႃးယုင်ႈၵဝ်းၶွင်ႁဝ်းၶႃႈလႆႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် လၢႆႈမၢႆၾူၼ်းၼႂ်းလၢႆးၼႆၶႃႈၼေႃႈ။ ၼင်ႇႁိုဝ်လၢႆးႁဝ်းၶႃႈတေဢမ်ႇလူႉဢမ်ႇလႅဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီးၵႃႈၼႆႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ၸိူဝ်ႉမီးၽွၼ်းလီၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၶႃႈၼေႃႈ။ SKL ဝီႇတီႇဢူဝ်ႇ ၼႆၶႃႈၼေႃႈ။ ၼႆၶႃႈၼေႃႈ။ SAISKL ဝီႇတီႇဢူဝ်ႇ ၼႆၶႃႈၼေႃႈ။ ၵေႃႈ ပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။